မႂ်ႇသုင်ၶႃႈ ၶလိပ်ႉၼႆႉ ႁဝ်းလၢတ်ႈၼႄဝႃႈ ဢွပ်ႉပူဝ်ႇ ပေႃးႁဝ်းတေၵႂႃႇသိုဝ်ႉ ႁဝ်းတွင်ႈတူၺ်းၶိူင်ႈလွၵ်းၸိူင်ႉႁိုဝ်ၼႆၶႃႈၼေႃႈ။ ၶလိပ်ႉၼႆႉမႃး ႁဝ်းတေမႃးလၢတ်ႈၼႄပၼ် လွၵ်းလၢႆးတူၺ်း သမ်ႇသုင်းၼႆၶႃႈၼေႃႈ။ ပေႃးသိုဝ်ႉသမ်ႇသုင်း သမ်ႇသုင်းၵမ်ႈၼမ်ၼႆႉၶႃႈၼႃႇ တီႈပဵၼ် ၵႃႇလၵ်ႉသီႇ A ၼႆၶႃႈၼေႃႈ။ A3 A13 A14 ၼႆၶႃႈ A23 A54 ၸိူဝ်းၼႆႉၶႃႈၼေႃႈ။ ႁဝ်းတွင်ႈသတိၼႆၶႃႈၼႃႇ ပေႃးသိုဝ်ႉမႃး ၵူဝ်မၼ်းတိတ်းလွၵ်းၼႆၶႃႈၼေႃႈ။ ၸင်ႇဝႃႈ ႁဝ်းၵႂႃႇသိုဝ်ႉတီႈလၢၼ်ႉၼေႃႈ ႁဝ်းပိုတ်ႇၶိူင်ႈႁဝ်းမႃးၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးၵႃႈတီႈၵၢၼ်လင်ၶႃႈၼႆႉၼႆၶႃႈၼႃႇ။ ဢေႃႈၶႃႈ ၶဝ်ႈတီႈၵၢၼ်လင်ၶႃႈၶႃႈၼေႃႈ။ ယဝ်ႉၵေႃႈ လူင်း ပတ်းလူင်းတၢင်းတႂ်ႈသုတ်းၼႆၶႃႈၼႃႇ About Phone ၼႆၶႃႈၼေႃႈ။ ၶဝ်ႈၵႂႃႇၼႆၶႃႈ။ ပေႃးၶဝ်ႈမႃးၵႃႈၼႆႉၼႆ ႁဝ်းတဵၵ်းၵႃႈၼႆႉၶႃႈ Status Information ၼႆၶႃႈၼႃႇ။ ဢေႃႈၶႃႈ ၼႂ်းမေႇၼူးၼႆႉၼႆ ႁဝ်းႁႃၵမ်းတီႈဝႃႈ Device Service ၼႆၶႃႈၼေႃႈ။ ပေႃးၶိူင်ႈတီႈမၼ်းတိတ်းပူဝ်း မၼ်းလွၵ်းၼႆ မဵဝ်းၼၼ်ႉၼႆ မၼ်းတေမီးၶမ်းဝႃႈ Device Service ၼႆၶႃႈၼႃႇ။ ၸိူင်ႉၼင်ႇတူဝ်လိၵ်ႈတၢင်းၼိူဝ်ၼႆႉၼႆၶႃႈၼေႃႈ။ ပေႃးမီးဝႃႈ Device Service ၼႆ မၼ်းပဵၼ်ၶိူင်ႈလွၵ်းၼႆၶႃႈၼႃႇ။ ပုၼ်ႈတႃႇႁႂ်ႈပီႈၼွင်ႉတႆးၶဝ် ၽၢင်ႉသတိၼႆၶႃႈၼေႃႈ။ ပေႃးၸိူင်ႉၼင်ႇၼႆ ၶဝ်ႈတူၺ်းၶိူင်ႈၼႆႉ တေမီး Device Service ၼႆၵေႃႈ ႁဝ်းသိုဝ်ႉလႆႈၶႃႈ မၼ်းတေဢမ်ႇလွၵ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။